ၶႃႈဝႃႈ ၸၢတ်ႈပၢၼ်ၵူၼ်းႁဝ်း တၢင်းထဝ်ႈတၢင်းပဵၼ် ဢမ်ႇလွတ်ႈၽႂ်ၶႃႈၼေႃႈ ပီႈၼွင်ႉၶဝ်။ ယၢမ်းတေႃႈလဵဝ်တႄႉ ၶႃႈတႄႉ ယူႇၼႂ်းသူၼ်ႁဵတ်းၼႆၶႃႈ။ မၢင်ပွၵ်ႈၵေႃႈ ယူႇၼႂ်းသူၼ်ၼႆၶႃႈၼေႃႈ၊ မၢင်ပွၵ်ႈၵေႃႈ ႁဵတ်းၵၢၼ်လၢႆဢၼ်လၢႆဢေႇၼႆၶႃႈ ပီႈၼွင်ႉၶဝ်။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ယႃႇပေဝႃႈ ဢမ်ႇဢၢၼ်းထဝ်ႈ ဢမ်ႇဢၢၼ်းပဵၼ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းယူႇၸွမ်းသၽႃႇဝ။ ပေႃးၶႂ်ႈတူၺ်းသၽႃႇဝၼႆႉ ၼႂ်းၶၼ်ႇထႃႇတူဝ်ၵူၼ်းႁဝ်းၵေႃႈ လႅၵ်ႈလၢႆႈမႃးၸွမ်း ၵူႈလိူၼ် ၵူႈပီ ၵူႈဝၼ်းၶႃႈၼေႃႈ။ ယွၼ်ႉၼႆလႄႈ ပီႈၼွင်ႉၶဝ် ၶၢဝ်းယၢမ်းတၼ်းၼၼ်ႉ ယႃႇပႂ်ႉထႃႈၽႂ်ၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈၸႂ်သေလႄႈ ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈလူႇၶႂ်ႈတၢၼ်း ၶႂ်ႈႁဵတ်းၵၢၼ်လီၸိူဝ်းၼၼ်ႉ ၶတ်းၸႂ်ႁဵတ်းၵႂႃႇၶႃႈၼေႃႈ။ ၸူဝ်ႈပႆႇတၢႆၵူၺ်းၶႃႈၼေႃႈ ၵူၼ်းႁဝ်းၶႃႈၼႆႉ။ ယွၼ်ႉၼႆလႄႈ မိူဝ်ႈပႆႇတၢႆ ႁဵတ်းဝႆႉၵၢၼ်လီ ႁႂ်ႈပဵၼ်တီႈမၢႆတွင်း ၽွင်းယၢမ်းႁဝ်းၶႃႈ ပဵၼ်ၵူၼ်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉၼႆ ၶတ်းၸႂ်ပူၵ်းပွင်ဝႃႉတူဝ်ၵဝ်ႇ သိုဝ်ႈၽႂ်သိုဝ်ႈမၼ်း။